ၼႆႉၼႆႉ ပွၵ်ႉၸီႇသွင်ႁူၺ်ႇလႆႈယဝ်ႉဢႃႈ။ ႁဝ်းၶႂ်ႈၵိၼ်ပွၵ်ႉၸီႇ။ ပႃႈၶႂ်ႈၵိၼ်ပွၵ်ႉၸီႇၵေႃႈ သိုဝ်ႉႁင်းၵူၺ်းလႄႈ၊ ၼႆႉပဵၼ်ၶွင်ၶႃႈဢေႃႈၼႄႈ။ ႁဝ်းဢမ်ႇမီးငိုၼ်း၊ သူပဵၼ်လုၵ်ႈၸၢႆးႁဝ်း၊ သူလူဝ်ႇလႆႈသိုဝ်ႉပၼ်ႁဝ်းၵိၼ်ပွၵ်ႉၸီႇ။ ပႃႈတွင်းၵူၼ်းၽိတ်းယဝ်ႉယူဝ်ႉၼႄႈ။ ႁဝ်းဢမ်ႇလႆႈတွင်းၵူၼ်းၽိတ်းသူၼႆႉယဝ်ႉဝႃႈ ပဵၼ်လုၵ်ႈၸၢႆးႁဝ်း။ ပွၵ်ႉၸီႇသွင်ႁူၺ်ႇၵႃႈႁိုဝ်ၵူၺ်း၊ ပဵၼ်သင်လႆႈႁဵတ်းၸိူင်ႉၼႆလႃႇၼႄႈ။ လီယဝ်ႉ လီယဝ်ႉ၊ ၼႆႉပႃႈဢဝ်ၵႂႃႇလႄႈ။ ဢဝ်မႃးပၼ်ထႅင်ႈသွင်ႁူၺ်ႇ ယဝ်ႉၵေႃႈ ၼမ်ႉၼူမ်းဢႅပ်ႇၼိုင်ႈ။ လႆႈ လႆႈ လႆႈ။ ၶႂ်ႈၵိၼ်ၼမ်ႉၼူမ်း။ သွင်ဢႅပ်ႇ။ လႆႈ လႆႈ။ ပႃႈ ၶႃႈဢမ်ႇၸႂ်ႈလုၵ်ႈပႃႈတႄႉဢေႃႈ၊ ယႃႇပေၸွမ်းၶႃႈမႃးတိၵ်းတိၵ်းယဝ်ႉ။ ၽုၺ်ႇပၼ်။ ႁေး ပဵၼ်သင်လႄႈ ပႃႈတိုဝ်းၶႅပ်းတိၼ်ၽၢႆႇၼိုင်ႈၵူၺ်းလႃႇ။ ႁၢႆပႅတ်ႈယဝ်ႉ။ ၸၢႆးၼေႃႇဝၼ်း လႆႈႁၼ်ပႃႈၵေႃႉၼႆႉ ၼႃႈလီဢီးလူၼႆလႄႈ မၼ်းၼႆႉၵေႃႈ ၸင်ႇလႆႈတႅတ်ႉတတ်းသဵၼ်ႈၸႂ် ႁွင်ႉမၼ်း မိူဝ်းၸွမ်းၵႂႃႇတီႈႁိူၼ်းယူႇယဝ်ႉ။ ပီႈမိူင်း ၼႅတ်ႈမႃးၸွႆႈၶႃႈဢိတ်းၼိုင်ႈလူး။ ဢူၺ်း လွႆးလွႆး လွႆးလွႆး။ ၽႂ်လႃႇၼႆႉ။ ႁဝ်းပဵၼ်မႄႈၶဝ်၊ ၶဝ်ပဵၼ်လုၵ်ႈႁဝ်း။ ၵဵပ်းမႃးၸွမ်းတၢင်း၊ ၼႅတ်ႈဢဝ်ၶႅပ်းတိၼ်မႃးသႂ်ႇပၼ်ပႃႈလႄႈ။ ႁိူၺ်း ၵဵပ်းၸွမ်းတၢင်းၼႆႉ ၵဝ်ယၢမ်ႈႁၼ်ပိူၼ်ႈၵဵပ်းလႆႈငိုၼ်းၵူၺ်း၊ ဢမ်ႇယၢမ်ႈႁၼ်ပိူၼ်ႈၵဵပ်းလႆႈမႄႈ။ ပႃႈ ၸွင်ႇမႅၼ်ႈတိၼ်လီႁိုဝ်။ မႅၼ်ႈ မႅၼ်ႈဢိူဝ်ႈ။ ၼေႃႇဝၼ်း ၵူၼ်းထဝ်ႈတီႈႁိူၼ်းၽႂ်ဢမ်ႇႁူႉဢူင်၊ ဢမ်ႇၸၢင်ႈဝႃႈ ပိူၼ်ႈတေမႆႈၸႂ်ယူႇယဝ်ႉယူဝ်ႉ။ မႂ်းတူၺ်းလူး တီႈတူဝ်မၼ်း ၸွင်ႇမီးတီႈၵပ်းသိုပ်ႇဢၼ်လႂ်။ ပႃႈ ပႃႈမီးၽူင်းႁႃႉ။ မီး။ ပၼ်ၶႃႈႁိမ်လူး၊ ၶႃႈတေသိုပ်ႇၽူင်းႁွင်ႉလုၵ်ႈယိင်းလုၵ်ႈၸၢႆးပႃႈ။ သူပဵၼ်လုၵ်ႈၸၢႆးႁဝ်းယဝ်ႉလူး၊ တေသိုပ်ႇႁဵတ်းသင်။ ပေႃးၼၼ်ၵေႃႈ ပၼ်လုၵ်ႈၸၢႆးႁိမ်ၽူင်းဢိတ်းၼိုင်ႈ၊ ၶႃႈတေသိုပ်ႇၽူင်းၸူးပိူၼ်ႈ။ ဢမ်ႇလႆႈဢဝ်မႃး၊ လိုမ်းတီႈႁိူၼ်းယဝ်ႉ။ ပေႃးၼၼ် ၸွင်ႇပႃႈတွင်း ႁိူၼ်းပႃႈယူႇတီႈလႂ်လႃႇ။ ဢမ်ႇတွင်းလႆႈ။ ၼေႃႇဝၼ်း ႁဵတ်းၼႆလႄႈ ပီႈတေဢဝ်မၼ်းၵႂႃႇသူင်ႇႁူင်းတမ်ႇၼူတ်ႇ။ ႁၢမ်ႈၵႂႃႇ ႁၢမ်ႈၵႂႃႇ ႁၢမ်ႈၵႂႃႇ။ လီယဝ်ႉ လီယဝ်ႉ ဢမ်ႇၵႂႃႇ ဢမ်ႇၵႂႃႇ။ ၼေႃႇဝၼ်း ပႃႈၵေႃႉၼႆႉ တေႁဵတ်းၸိူင်ႉၼႆယူႇၸွမ်းႁဝ်းၵႂႃႇၵေႃႈ မၼ်းဢမ်ႇၸႂ်ႈတၢင်းဢွၵ်ႇၼႃႈ။ ႁဝ်းပဵၼ်မႄႈ သူပဵၼ်လုၵ်ႈႁဝ်း၊ ယႃႇပေပွႆႇၽႃႈမႄႈ။ လီယဝ်ႉ လီယဝ်ႉ လီယဝ်ႉ၊ ဢမ်ႇပွႆႇၽႃႈ ဢမ်ႇပွႆႇၽႃႈ။ ႁွင်ႉဝႃႈမႄႈလႄႈ။ ႁွင်ႉဝႃႈမႄႈ။ မႄႈ။ ၼေႃႇဝၼ်း မႃးတူၺ်းၼႆႉလူး။ မိူဝ်ႈၵၢင်ၼႂ်ၼႆႉ ႁဝ်းထူပ်းႁၼ်ၵူၼ်းထဝ်ႈၵေႃႉၼိုင်ႈ လႅပ်ႈမၼ်းတေဢမ်ႇႁၼ်တၢင်းမိူဝ်းႁိူၼ်း။ ယိၼ်းၸူမ်းယဝ်ႉၼႃႇ၊ မႄႈႁဝ်းမီးယူႇတီႈလႂ်လႃႇ၊ သူင်ႇမႃးတီႈယူႇလႄႈ ႁဝ်းတေၵႂႃႇ။ လီယဝ်ႉ လီယဝ်ႉ။ ႁႃႉ မႄႈ မႃးၼင်ႈၵွၼ်ႇလႄႈ။ မႄႈၶႂ်ႈၵိၼ်မၼ်းလႅင်ၸီႇ။ ၸႃႉႁႃၵိၼ်ပွၵ်ႉၸီႇၵူၺ်း ဢမ်ႇၸႂ်ႈႁႃႉ။ မႄႈတွင်ႉမႆႈ မႄႈၶႂ်ႈၵိၼ်မၼ်းလႅင်ၸီႇ။ ပႃႈ တီႈၼႆႈမီးၶဝ်ႈမုၼ်းဢႃႈ ၸွင်ႇတေၵိၼ်ႁိုဝ်။ ႁဝ်းၶႂ်ႈၵိၼ်မၼ်းလႅင်ၸီႇၵူၺ်း။ လီယဝ်ႉ ပႂ်ႉဝႆႉတီႈၼႆႈလႄႈ၊ ၶႃႈတေၵႂႃႇႁႃသိုဝ်ႉမႃးမၼ်းလႅင်ၸီႇ။ မၼ်းလႅင်ၸီႇ မၼ်းလႅင်ၸီႇ။ ၸၢႆးၼေႃႇၶိူဝ်းၼႆႉၵေႃႈ လႆႈဝႃႈပဵၼ်ၵူၼ်းၸႂ်ယဵၼ် မီးၼမ်ႉၸႂ်မဵတ်ႉတႃႇတႄႉတႄႉယဝ်ႉဝႃႈ။ တေႃႈၼင်ႇပႃႈၵေႃႉၼႆႉ ဢမ်ႇၸႂ်ႈမႄႈမၼ်း မၼ်းၼႆႉၵေႃႈႁူႉယူႇ။ မၼ်းလႆႈႁၼ်မႄႈပႃႈၵေႃႉၼၼ်ႉယဝ်ႉ မၼ်းၼႃႈလီဢီးလူလႄႈ ၸင်ႇႁဵတ်းၸွမ်းၵၢင်ၸႂ်မၼ်းၵူႈလွင်ႈ။ ပႃႈၵေႃႉၼၼ်ႉၶႂ်ႈၵိၼ်မၼ်းလႅင်ၸီႇ မၼ်းၼႆႉၵေႃႈလႆႈၵႂႃႇႁႃ သိုဝ်ႉတီႈၼိုင်ႈယဝ်ႉတီႈၼိုင်ႈ။ တိုၵ်ႉတီႈမၼ်းၼႆႉၵေႃႈ ဢမ်ႇႁူႉဝႃႈ ပိူၼ်ႈၶၢႆတီႈလႂ်၊ ၵႂႃႇႁႃထၢမ်လၢၼ်ႉၼိုင်ႈယဝ်ႉလၢၼ်ႉၼိုင်ႈ။ ဝၢႆးၼၼ်ႉ ၸင်ႇၵႂႃႇထၢမ်ၺႃးပီႈၼၢင်းၵေႃႉၼႆႉ ၸင်ႇလၢတ်ႈၼႄမၼ်းဝႃႈ တီႈၼၼ်ႈမီးပိူၼ်ႈၶၢႆယူႇၼႆ။ မၼ်းၼႆႉၵေႃႈ ၸင်ႇလႆႈၼႅတ်ႈၵႂႃႇသိုဝ်ႉ။ ႁူႉယူႇဝႃႈ ဢွၵ်းဢေႃမႄႈဢမ်ႇလီ၊ ၵူၼ်းၸိူဝ်းၼႆႉၵေႃႈ ႁႃမႃးပၼ်မႄႈယဝ်ႉ။ ပဵၼ်သင်လႄႈ မႄႈၵႂႃႇပုၼ်ႉၵႂႃႇပႅတ်ႈလႃႇၼႄႉ။ ၵဝ်တူၺ်းဢၢင်ႈၵႂႃႇႁႃလူင်းလၢႆးမိုဝ်း ႁူမ်ႈၼႃႈၵႃၸွမ်းပိူၼ်ႈယူႇ လီယဝ်ႉၼႃႇၵမ်းၼႆႉ။ ႁေး ပီႈၸၢႆး လွင်ႈႁူမ်ႈၼႃႈၵၼ် ဢမ်ႇပဵၼ်လူင်းလၢႆးမိုဝ်းၵေႃႈ ဢုပ်ႇၵၼ်ၶိုၼ်းလႆႈယူႇ။ မႄႈၼႆႉမီးၵေႃႉလဵဝ်ၵူၺ်းၼႃႇ။ ၶဝ်ႁိုတ်ႉမႄႈ။ ယႃႇပေၵူဝ်ၼႃႈ၊ ထၢင်ႇတႄႉ သူတေပဵၼ်ၼွင်ႉၸၢႆးၵေႃႉသိုပ်ႇၽူင်းႁႃႁဝ်းၼၼ်ႉ။ ၼႄႈ ယိၼ်းၸူမ်းယဝ်ႉၼႃႈ။ ထၢင်ႇလဵၵ်ႉၵၼ်ႁႃႉၼႄႈ၊ ၼႆႉပဵၼ်မႄႈမႂ်း ဢမ်ႇၸႂ်ႈဢၢႆႈမႃဢၢႆႈမႅဝ်း။ ငိုၼ်းဢွၼ်ႇၶႃႈၼႆႉၵူၺ်း ၵဝ်တေႁဵတ်းသင်လႃႇ။ ပေႃးၼၼ် သူၶႂ်ႈလႆႈၵႃႈႁိုဝ်လႃႇ။ ၵၢင်ၼႂ်ၵဝ်သိုဝ်ႉပၼ်ယဝ်ႉ ပွၵ်ႉၸီႇ ယဝ်ႉၵေႃႈ ၼမ်ႉၼူမ်း။ ၼႄႈ မၼ်းလႅင်ၸီႇသွင်ဢႅပ်ႇ။ ပႃႇႁဵတ်းႁႂ်ႈၵဝ်ႁၢမ်းၵၢၼ်တင်းဝၼ်း။ တူၺ်းမႄႈႁဵတ်းလွင်ႈတၢင်းဢၢႆၼႆႉၵွၼ်ႇလူး။ ႁဝ်းၵူဝ်မၼ်းၵတ်း။ လုၵ်ႈၸၢႆးႁဝ်း လႆႈၸႂ်ၵိၼ်မၼ်းလႅင်လိူဝ်သေပိူၼ်ႈယဝ်ႉ။ လုၵ်ႈၸၢႆးႁဝ်း လႆႈၸႂ်ၵိၼ်မၼ်းလႅင်လိူဝ်သေပိူၼ်ႈ။ ဝၢႆးသေလုၵ်ႈၸၢႆးမၼ်း လႆႈငိၼ်းၶေႃႈၵႂၢမ်းမႄႈမၼ်း လၢတ်ႈဢွၵ်ႇမႃးၸိူင်ႉၼၼ်ယဝ်ႉ လုၵ်ႈၸၢႆးမၼ်းၼႆႉၵေႃႈ ၸင်ႇလႆႈပွင်ႇၸႂ်ၵႂႃႇဝႃႈ ထိုင်တီႈဝႃႈမႄႈမၼ်းယွင်ႇ ဢမ်ႇႁူႉဝႃႈၽႂ်ပဵၼ်ၽႂ်ၵေႃႈ တီႈၼႂ်းၸႂ်မႄႈမၼ်းၼၼ်ႉ တင်းတိုၵ်ႉဝူၼ်ႉတွၼ်ႈတႃႇလုၵ်ႈၸၢႆးမၼ်းယူႇ။ ၼႆႉၵေႃႈပဵၼ်မိူဝ်ႈပူၼ်ႉမႃး 20 ပီပၢႆ မိူဝ်ႈမၼ်းဢမ်ႇပႆႇယွင်ႇၼၼ်ႉဢေႃႈၼႆႉ။ မၼ်းၵူၺ်းတွင်းလႆႈဝႃႈ လုၵ်ႈၸၢႆးမၼ်းလႆႈၸႂ်ၵိၼ်မၼ်းလႅင် ယွၼ်ႉၼၼ်လႄႈ မၼ်းၸင်ႇဝႃႈမၼ်းလႆႈၸႂ်ၵိၼ်။ မႄႈ တၢင်းႁၵ်ႉမႄႈမီးၼိူဝ်လုၵ်ႈလၢင်းၼႆႉ တူၺ်းဢဝ်ၼႆႉၵူၺ်းၶႃႈလႃႈၵူႈၵေႃႉ။ တေႃႈၼင်ႇဝႃႈယွင်ႇ ဢမ်ႇတွင်းသင်လႆႈသေလွင်ႈၵေႃႈ ဢၼ်မၼ်းဢမ်ႇလိုမ်းလႆႈၼႆႉတႄႉ ပဵၼ်လုၵ်ႈၸၢႆးမၼ်း။ ၼႆႉတႄႉ သမ်ႉဝႃႈမၼ်းပဵၼ်ၸိူင်ႉၵူၺ်းၵေႃႈ ပိူၼ်ႈႁဵတ်းၼႄႁဝ်းမႃး ႁႂ်ႈလုၵ်ႈလၢင်းၵူႈၵေႃႉ ႁႂ်ႈမေႃႁၵ်ႉပေႃႈႁၵ်ႉမႄႈၼၼ်ႉၶႃႈၼႃႇၼႆ။